မဝ်တီႈလေႃးၵီႇဢႃႇယုင်ႇ ပၼ်ႇထူင်ႁႃႈယၢပ်ႇတၢပ်ႈႁႆႈ လႆႈဝၢင်းၵူႈလွင်ႈလွင်ႈ ဢဝ်ၵႂၢမ်းမၼ်း ပေႃးႁိုဝ်ၽၼ်းယုပ်ႈမႃးငႅဝ်း။ ယႃႇႁွတ်ႈပွတ်းတႃႇတွၼ်ႈလႂ်ၵေႃႈ ပဵၼ်လွင်ႈငိုၼ်းၼႃႇၼႆ ဢဝ်ပိူင်လွႆ ၽၢတ်ႇယၢၼ်ၸိူဝ်ႉယၢၼ်ၶိူဝ်း။ ယွၼ်ႉပိူဝ်ႈလွင်ႈငိုၼ်းၼႆႉ ဢဝ်တုင်းဢဝ်ယၢပ်ႇဢဝ်ၵျၢမ်ႇ တၵႃႉၶၢမ်ႇလႆႈတုၵ်ႉၶယၢပ်ႇၵွပ်ႈ သွပ်ႇဢွၼ်ႇၼုင်ႈ ပူႇၶီႇယႃႇဢွၼ်ႇၸိူဝ်ႉပိူၼ်ႈ။ ၸိူဝ်းလႆႈဢဝ်လွင်ႈတူဝ်ၼႆႉ ႁဵတ်းတၢင်းဢဝ်တိုၼ်းဢလၢင်း သိူဝ်ၽၼ်းသေၵေႃႈ သွင်တူၵ်းဝၢၼ်ႇၼႃႇ ပၢၼ်ၸၢတ်ႈႁဝ်းလႆႈသဝ်း ၶဝ်ႈမိူဝ်းၶၢမ်ႇ ႁဵတ်းလုင်းလဵင်ႉလုၵ်ႈလေႃး ၸႂ်ၶျေႃးပိူၼ်ႈၵဵၵ်ႉၵဵင်ႇ ၼႃႇၼႄႇ။ ယွၼ်ႉပိူဝ်ႈငိုၼ်းၶမ်းလၢႆလၢႆ ဢဝ်ဢၢႆဢဝ်ၶီႈ ဢဝ်ၼီႈဢဝ်ယၢၼ် ယွၼ်ႉပိူဝ်ႈၵွတ်ႇတႃႇၽၢၼ် ၵိၼ်ၵႅၼ်ႇသႅၼ်ႇပၼ် ၵွတ်ႇတႃႇၵွတ်ႇလွတ်ႈတၢင်း ၵေႃႈမူၼ်ႈသိူဝ်းၼေႃႈ။ ၶွင်ယွၼ်ႉငိုၼ်းယွၼ်ႉၶမ်းမႃးယဝ်ႉ ႁဝ်းလႆႈမိူဝ်းသွၼ်ႈတႂ်ႈပိူၼ်ႈ ႁဵတ်းၶႃလိပ်းပႃးလႄႈ ၸဵပ်းတိူဝ်ႉၸႂ်ၵူႈယၢမ်း ၶေႃႈၵႂၢမ်းပိူၼ်ႈတဵၵ်း ၶီႇၼိူဝ်ႁဝ်းၼႆႉၼိူဝ်ႁဝ်း။ ယွၼ်ႉပိူဝ်ႈလွင်ႈငိုၼ်းၼႆႉ ႁဝ်းလႆႈၶၢမ်ႇဢၼႃႇ ပိူၼ်ႈလႃႇပိူၼ်ႈပွင်ႁိုတ်ႉသႂ်ႇ ဢၼ်ၵဝ်ႇဢၼ်မႂ်ႇ သဵင်ယႂ်ႇၵႂၢမ်းပိူၼ်ႈထႃႈၵူႈလွင်ႈ ပွင်ၸွတ်ႇသဵင်ၼၼ်ႉႁိုတ်ႉႁဝ်း။ တၵ်းလႆႈသဝ်းတႂ်ႈတိၼ်တႂ်ႈမိုဝ်း တႂ်ႈသူပ်းတႂ်ႈၵႂၢမ်း ပိူၼ်ႈလၢမ်းလၢတ်ႈႁိုတ်ႉသႅၼ်ႇ သဵင်လၢတ်ႈၵႂၢမ်းၶႅင် သဵင်လၢတ်ႈၵႂၢမ်းၶႅင်ယဝ်ႉဢေႃႈ။ ပၢႆလိူဝ်ၵိၼ်ၼႃႇၸႂ်သုတ်းတႃပၵ်း ပိူၼ်ႈသမ်ႉၸႂ်ႁဝ်းႁဵတ်းၵၢၼ်ၼၵ်းၵၢၼ်ၼႃ ပေႃးလိူဝ်ႁႅင်းယွမ်း တွမ်းတူဝ်တွမ်းၸႂ်ႁဝ်း သမ်ႉၶိၼ်ႁဵတ်းဢဝ်လွႆးလွႆး ၵွႆပၢႆႈဝၢႆးမႃးလႄႈ ၺႃးထႅင်ႈၵႂၢမ်းလႃႇပႃးႁူႉငိၼ်းၼႃႇၼႅင်ႇ။ ပဵင်းႁူမ်ႈမႃးပႃး ပိူၼ်ႈတၵ်းဢႃႇၸႂ်ပႆၸႂ်ႁဵတ်းဢႃႇ လဵင်ႉမူလဵင်ႉပဵတ်း လႆႈႁဵတ်းၵူႈလၢႆး လဵင်ႉၵႂၢႆးလဵင်ႉဝူဝ်း လႆႈၵျူဝ်းၶၢမ်ႇၵၢၼ်ၵူႈဝၼ်းဝၼ်း။ ဢမ်ႇဝႃႈမိူဝ်ႈၸဝ်ႉမိူဝ်ႈလႃႈ မဵဝ်းၶႃႈပိူၼ်ႈတိုၼ်းဝႃႈ ဢမ်ႇလႆႈယူႇ ပေႃးဢမ်ႇမႃးၵႂႃႇ ဢမ်ႇႁဵတ်းၵေႃႈ ၼႃႈပိူၼ်ႈတၵ်းတူႈ ၼႃႈႁူတႃလိူၵ်ႈ မိုၼ်းယႂ်ႇၵႂၢင်ႈ သဵင်ပွင်ၶႂၢင် လႃႈဢွၼ်ပၼ်။ မၼ်းၼႃႇႁူႉပဵၼ်ၸိူင်ႉၼႆယဝ်ႉ မဵဝ်းၶႃလိပ်းပႃး ၶႃလွပ်ႈ ၶႃတွပ်ႇပႃး ပိူၼ်ႈဢမ်ႇမႃးပွႆႇ ပၼ်ၼႃႇလႄႈ သဝ်းလူမ် ယွၼ်ႉၼႃႇပိူဝ်ႈငိုၼ်းၶမ်းလၢႆလၢႆ မၢင်ၵေႃႉပေႃးလႆႈၶၢႆတူဝ်ၶၢႆၽၢင် ႁၢင်ႈလီပေႃးယွမ်း ၸွမ်းယႃႈၸွမ်းၵဝ်း ဢဝ်ႁဝ်းသုမ်းၸွမ်းၼွမ်း တူဝ်ၵူမ်ႈႁူဝ်တုင်းႁွင်ႇ ဢၵျွင်းငိုၼ်းၼႆႉ တႅၵ်ႇၵႃႈငိၼ်းငႅၼ်းၼႃႇၸွမ်း။ ၶွမ်ႈတႄႉၶီတႄႉ ပေႃးဝၼ်းၸွမ်းၵွပ်ႈငိုၼ်း ႁူႉတိုၼ်ႇလႆႈၶီမႆႈၸွမ်းလႆႈယွမ်းဢွၼ်ႇ မၢင်ၵေႃႉမိူဝ်းလႆႈပဵၼ်တွၼ်းသိူဝ်ပိူၼ်ႈသဝ်း ပျေႃႇႁဵတ်းတီႈယႃႇႁိူဝ်ႈယႃႇၼွၼ်း။ ပေႃးဢမ်ႇႁဵတ်းဢမ်ႇမႃးၵႂႃႇ ပိူၼ်ႈလႃႇသဵင်ႈသႅၼ် ဢမ်ႇမႅင်ႇၵႃႈလိူၼ်ၵႃႈဝၼ်းၵေႃႈ ပၢႆႈဝႃႈ ၵႂၢမ်းၸိူင်ႉၼႆၵေႃႈ ၸီႉၶဝ်ႈႁူၶဝ်ႈတႃသေ တမ်ယဝ်ႉၶဝ်ႈၶူၼ်။ ၵူၼ်းထုင်ႉလေႃးၵႃႉ လေႃးၽႃႉလူင်ၼႆႉ ႁိုဝ်လႆႈမီးတီႈတိူဝ်ႉ တီႈတိူၵ်ႈသုတ်းတႃႇ တီႈပုတ်ႉတီႈႁၵ်ႉ ႁူႉတၵ်ႉၵႃႇဝႃႈမၼ်းၼႃႇမႃး မီးယႃႇၵေႃႈ တီႈမႆႈမီးယႃႇလႅၼ် မီးယႃႇတီႈမီးလႅၼ်လူင်ၼႆႉ။ မၢင်ပွၵ်ႈႁဵတ်းယူႇၵေႃႈ ဢမ်ႇလွတ်ႈၵႂၢမ်းလႃႇ၊ ၵႂႃႇယူႇၵေႃႈ ဢမ်ႇလွတ်ႈၵႂၢမ်းပွင် တေသွင်ႇဢွၵ်ႇပၢႆႈ သမ်ႉလႆႈငိုၼ်းၵႃႈႁႅင်း တႅင်ႈတၢင်းလႆႈသဝ်းၶၢမ်ႇ ၵႂၢမ်းထႃႈပေႃးပူၼ်ႉပေႃးပဵၼ်။ မိူင်းတႂ်ႈလႄႈမိူင်းၼိူဝ် သႃႇမၢၵ်ႇၶိူဝ်ယၢင်ႇပိူင်ႈ မိူင်းၽီၵမ်တၢင်းလူႇ တီႈယူႇၵမ်ႁူဝ်ၸႂ် မႆႉလႅမ်ပိူၼ်ႈၸၢင်ႈပၵ်း ၵူၼ်းလၵ်ႉပိူၼ်ႈၸၢင်ႈၸႂ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ်ပၢႆ ပေႃႈၸိူဝ်ႉၸႃႉ မၼေႃးၵမ်ႇ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆးထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသႅင်ၾႆးပၢႆးပိင်ႇၺႃႇ တၢင်းႁူႉတၢင်းမေႃ ႁႂ်ႈမီးသိၼ်သမႃႇထိပိင်ႇၺႃႇ တႃႇလုၵ်ႈလၢၼ်ပီႈၼွင်ႉတႆး ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝ ၼႂ်းၸၢတ်ႈပၢၼ်ၵူၼ်း တေလီသေဢွၼ်တၢင်းသေၵဝ်ႇ။ ၶႅၼ်းတေႃႈ ပီႈၼွင်ႉဢမျၢတ်ႈ တေလႆႈၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈႁူပ်ႉထူပ်း တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ၼင်ႇႁိုဝ်တေလႆႈယူႇၵႆ ၽေးၶဵၼ်ဢၼ်တရႄႇ တေတင်ႈပုၵ်းတင်ႈလွင်ႈလႆႈ ဢမ်ႇၽိတ်းမိူင်းၵိူင်း ႁၢႆမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး လုၵ်ႈလၢၼ်ပီႈၼွင်ႉတႆး ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီလၢင်း တၢင်းလိူတ်ႈတၢင်းမႆႈ ဢမ်ႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိၼ်ႈ ဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်ႇ ႁပ်ႉၶၢမ်ႇတုၵ်ႉၶ ႁူမ်ႈၶီမီးႁူမ်ႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ် တေႃႇပေႃးလႆႈမီးလုၵ်ႈလၢၼ်မႃး သိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေးပီႈၼွင်ႉတႆး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လီသေဢွၼ်တၢင်းသေၵဝ်ႇ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ ငိုၼ်းၶမ်း မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတၢင်းၼႆႉဢေႃႈ ၼဵၵ်းတိတ်းတၢမ်းယဝ်ႉၶႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်းဢေႃႈ။ ႁဝ်းၶႃႈယူႇတၢင်းၼႆႉ ၵႂႃႇပုၵ်ႉၸေႃႇ ဢမ်ႇတၼ်းၶိုတ်းပိူၼ်ႈ ပေႃႈၸေးလေး။ ထွမ်ႇတၢင်းၼႆႉ ယူႇတၢင်းၼႆႉ တေၵႂႃႇပုၵ်ႉၸေႃႇလႆႈတီႈလႂ်ဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇ မိူဝ်ႈၽုၺ်ႇၵႂၢမ်းၼႆႉ ဢမ်ႇၼၼ်ၵေႃႈ တေဢဝ်ၵဝ်ႈ ဝၢႆးသေ 9 ၼႃႇရီ 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉ 5 မိၼိတ်ႉ 10 မိၼိတ်ႉၶႃႈၼေႃႈ။ တွင်ႈထၢမ် ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈ ပီႈၼွင်ႉႁဝ်းၶႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ဢေႃႈ။ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈသေၵမ်းၶႃႈ။ ၵွပ်ႈပိူဝ်ႈပီႈၼွင်ႉႁဝ်းၶႃႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁူပ်ႉထူပ်းၺႃးၵၼ် ၼႂ်းဝၼ်းမိူဝ်ႈၼႆႉ လႄႈ ၼမ်ႉၵႂၢမ်းတႆးပၢၼ်ၵဝ်ႇ ၽဝၵူၼ်းႁႃငိုၼ်း လေႃႇမုၼ်တူၼ်ၸႂ်ပၼ် မဝ်ၵႃႉၵဵဝ်ႇၸႃး ဢဝ်သဵင်ၵွင်မွင်းတႆး လေႃႇမုၼ်တူၼ်ၸႂ်ပၼ်ပႃးလႄႈ ႁူပ်ႉထူပ်းၺႃးမိူဝ်ႈၼႆႉ ၼမ်ႉၵႂၢမ်းပေႃႈထဝ်ႈသၢႆမၢဝ်း ငိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ပေႃးဢမ်ႇမီးငိုၼ်းၶမ်း ဢၼ်ဝႃႈၼၼ်ႉၵေႃႈ ဢလူဝ်းလူဝ်းလူဝ်း ပိူၼ်ႈမႃးတၢၼ်ႇႁဝ်း ပဵၼ်ပီႈပဵၼ်ၼွင်ႉၵေႃႈ မီးတင်းၼမ်ၶႃႈ။ ဢမ်ႇမီးတႆးၵေႃႉတႆးသေ ဢမ်ႇမီးၽႂ်ၶႂ်ႈယူႇၸမ်ၵေႃႈ မီးတင်းၼမ်ၶႃႈ။ ပေႃးၸိူင်ႉၼင်ႇၼၼ် ငိုၼ်းၶမ်းဢၼ်ဝႃႈၼၼ်ႉ ၼေႃႈ လိူဝ်သေဝႃႈ ႁဝ်းတၢၼ်ႇလီ မီးပိင်ႇၺႃႇ တၢင်းႁူႉတၢင်းမေႃ တီႈတၢၼ်ႇ တီႈတေႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ႁဝ်း ဢမ်ႇၽိတ်းမိူင်းၵိူင်း မၢႆမီႈဝၢၼ်ႈမိူင်း မိူင်းၵိူင်း ၼႂ်းၶေႃပိၼ်ႇၸသီႇလႁႃႈပႃး ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း တီႈႁဝ်းၶႃႈ တေလႆႈၸႂ်ႉဢဵၼ်ႁႅင်း ၸႂ်ႉပိင်ႇၺႃႇ တၢင်းႁူႉတၢင်းမေႃ တီႈႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းၶႂ်ႈႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်းဢၼ်ဝႃႈၼၼ်ႉ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ဢမ်ႇဝႃႈပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ လူဝ်ႇမေႃၵိၼ် မေႃၼုင်ႈ မေႃဝႆ မေႃၵႂႃႇ မေႃပႆ မေႃၵႃး တၢင်းၵဵဝ်ႇၸႃႇတႃႇႁဝ်း တေလႆႈၵႂႃႇၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၼႂ်းၸၢတ်ႈၼႃႈ ၶိူဝ်းတႆးႁဝ်းၶႃႈၵေႃႈ ပိူၼ်ႈလႄႉၵၼ် တႃႇဝုၼ်ႇပုၼ်ႈၽွၼ်း မိူၼ်ၼင်ႇၼႂ်းၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး လိူၼ်ၸဵင် ပိူၼ်ႈမီးၽိင်ႈထုင်းတၢင်းႁၢင်ႈလီ လွင်ႈဢီႈသင် လိူၼ်ၵမ်း လိူၼ် 3 လိူၼ် 4 လိူၼ် 5 တေႃႇပေႃးထိုင်လိူၼ် 12 ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉ လႅၼ်ႈသႅတ်ႈသမ်ႇမႃႇ ပိူၼ်ႈၵေႃႈလႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႆႉပၼ် ပီႈၼွင်ႉတႆးႁဝ်းၶႃႈ တီႈႁဝ်းတၢၼ်ႇလီလႆႈ သိုပ်ႇသၢၼ်တိုဝ်းၵမ် ၵျၢင်ႉၵမ် ၼပ်ႉယမ်ၸွမ်းၵၼ်ၵႂႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၼင်ႇမိူဝ်ႈလဵဝ် ပဵၼ်လိူၼ် 3 လွင်ႈ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ လႆႈလူႇၶဝ်ႈယႃႇၵူႈလိူၼ် 3 လႆႈလူႇၶဝ်ႈလၢမ်လိူၼ်မူၼ်း ၸွမ်းၵၼ်ယဝ်ႉ ယႃႇၶႄႇၶျႃႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ တႃႇဝုၼ်ႇပုၼ်ႈၽွၼ်း တီႈပီႈၼွင်ႉႁဝ်းၶႃႈ ၼိုင်ႈပီၼိုင်ႈပွၵ်ႈ တေလႆႈမီးၽွင်းယၢမ်းသၢင်ႈတႃႇၼပႃႇရမီႇ ၼႂ်းပွႆးၵိၼ်ယႂ်ႇတၢၼ်းလူင်ၸွမ်းၵၼ် တေလႆႈႁူမ်ႈႁွမ်းပွင်ပိတ်ႉၸေးဝုတ်ႉထုငိုၼ်းၵၼ် တႃႇဝုၼ်ႇပုၼ်ႈၽွၼ်း တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈႁဵတ်းဝႆႉထႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ဢမ်ႇဝႃႈမိူဝ်ႈၼႆႉမိူဝ်းၼႃႈ ဢမ်ႇဝႃႈပီၼႆႉပီၼႃႈ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ထိုင်လႆႈဢဝ်ပွႆးၵိၼ်ယႂ်ႇတၢၼ်းလူင် တီႈၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽၢႆႇၵူၼ်းလမ် ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽၢႆႇသင်ႇၶႃႇမဵတ်ႉတႃႇ ႁႂ်ႈၶႃႈႁဝ်းလႆႈမႃးၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး လႆႈမီးသႅင်ၾႆးၽွင်းယၢမ်း တႃႇတီႈတေ ႁူမ်ႈႁွမ်းပွင်ဝုတ်ႉထုငိုၼ်း တႃႇတီႈတေလႆႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈလူႇတူၼ်ႈငိုၼ်း ၶဝ်ႈသၢၼ် သပိတ်ႈသင်ႇၵၢၼ်း မဝ်ႇၵႃႉၵဵဝ်ႇၸႃး လႆႈလူႇၼမ်ႉၵတ်းၼမ်ႉယဵၼ် လႆႈလူႇၼမ်ႉၼူမ်းၵၢမ်း ၸွမ်းၵၼ်ၼႂ်းပၢင်ပွႆး ပိၼ်ႇလၢႆႈသၢင်ႈၵၢၼ်း ၶွင်ၶူးဝႃးဢႃႇၸရိယႃႉၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမႅတ်ႉ တပႄးၼၢင်းပၢတ်ႇ ၼိုင်ႈမိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၼိုင်ႈပီၼိုင်ႈပွၵ်ႈ ပၢင်ပွႆးၵိၼ်ယႂ်ႇတၢၼ်းလူင် ပိူၼ်ႈတေမီးတီႈၵျွင်းပုတ်ႉထပၢတ်ႈၽႃၼမ် ဢိူင်ႇပႃႇၽႆႇ တူင်ႇဝဵင်းလီႇၸေႇတွၼ်ႇ လမ်းပုၼ်း ၸိုင်ႈထႆးပွတ်းႁွင်ႇ ပွင်ႇဝႃႈ ႁဝ်းၶႃႈပီႈၼွင်ႉတႆး လႆႈႁူမ်ႁွမ်းပွင်ဝတ်ႉထုငိုၼ်းၵၼ် ၼိုင်ႈပီၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢင်ပွႆးပိူၼ်ႈတေမီးတႄႇဝၼ်းတီႈ 1 တေႃႇပေႃးထိုင်လိူၼ်ထီႉ 3 ၼႂ်းလိူၼ်ႁူဝ်ထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပီၼႆႉ တေပဵၼ်လိူၼ် 4 မူၼ်းၶႃႈ။ တေဢဝ်လိူၼ် 4 လွင်ႈ 13 ၵၼ်တေႃႇတေႃႇၶႃႈ။ လိူၼ် 4 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃးမိူင်း ဝၼ်းထီႉ 1၊ လိူၼ် 4 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈ ဝၼ်းထီႉ 2၊ လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ ဢၼ်ဢၢင်ႇၵႃႇ ဝၼ်းၵၢၼ်းထီႉ 3 ပဵၼ်လိူၼ် 4 မူၼ်း ပီႈၼွင်ႉတႆးႁဝ်းၶႃႈ။ ၼႂ်းပၢင်ပွႆးပိၼ်ႇလၢႆႇသၢင်ႇၵၢၼ်း ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ ၸဝ်ႈႁဝ်းၶႃႈ လႆႈလွၼ်ႉၵႂႃႇ မိူဝ်ႈဝၼ်းထီႉ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 တႄႇဢဝ်ဝၼ်းမိူဝ်ႈၼၼ်ႉ တေႃႇပေႃးထိုင်ဝၼ်းမိူဝ်ႈၼႆႉ ပဵၼ်ၽွင်းယၢမ်းလႆႈ 49 ပီယဝ်ႉ။ ၵႃႇယႁၢင်ႈၽၢင် သြႃႇလီ သြႃႇမျၢတ်ႈ ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ လီဝူၺ်ႇလီၸင်းလီၸၢၼ်ႇ ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇမီးၽေးၶဵၼ်ဢၼ်ႇတရႄႇ တႃႇတီႈတေလႆႈယႃႉတဝ်ႈၵဝ်း ပၢၼ်ၵူၼ်းႁဝ်း ၽူႈလႂ်ၵူမ်ႈၵွမ်းၼွမ်းဝႆႈ တၵ်းတေလႆႈႁပ်ႉၶၢမ်ႇၽွၼ်းလီ ပႃႇရမီႇတေမုင်းငမ်းပၼ် တႃႇဝုၼ်ႇပုၼ်ႈၽွၼ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇၼ ပႃႇရမီႇ လႆႈႁဵတ်းႁၢင်ႈသၢင်ႈပွင်လူႇ ၵၢပ်ႇဢၢပ်ႇ ၸႃႇၵ တေႃႇၵူၼ်းဢမျႃးတင်းၼမ် ႁူမ်ႈႁွမ်းပွင်တေႃႇ ၵူၼ်းဢမျႃးတင်းၼမ် တင်းၵျၢင်ႉၵမ် တေၸိုဝ်ႈတေၸႂ်ႈ တႃႇဝုၼ်ႇပုၼ်ႈၽွၼ်း ၼႂ်းၸၢတ်ႈပၢၼ်ၵူၼ်းၶႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် ဢဝ်ဝတ်ႉထုငိုၼ်းသႂ်ႇထူင်ထွင်း ႁူမ်ႈႁွမ်းပွင် တႅမ်ႈၼႃႇမၸိုဝ်ႈသဵင် လိၵ်ႈတႆး လိၵ်ႈထႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ လိၵ်ႈထႆးၵေႃႈလႆႈ လိၵ်ႈဢင်းၵိတ်ႉၵေႃႈလႆႈ ၼႃႇမၸိုဝ်ႈသဵင် ၽူႈလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃး တိုၵ်ႉၵႂႃႇလႆႈပႆလႆႈ ပိူၼ်ႈႁွင်ႉဝႃႈ ၸဝ်ႈသတ်ႉထႃး တိုၵ်ႉပဵၼ်ၵူၼ်း ၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈဝႆႈ ၶႂ်ႈၵႂႃႇ ၶႂ်ႈပႆယူႇၼႆႉ ပိူၼ်ႈႁွင်ႉဝႃႈ ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃး လူႇၵႂႃႇ တႃႇၸၢတ်ႈၼႆႉၸၢတ်ႈၼႃႈ တႃႇတူဝ်ႁဝ်း ၼႃႈႁိူၼ်းႁဝ်း တႃႇလုၵ်ႈလၢင်းႁဝ်း လူႇၵၢပ်ႈဢၢပ်ႈပၼ် ၽူႈလႆႈလူႉႁၢႆတၢႆၵႂႃႇ လပ်းလွႆငိုၼ်းလွႆၶမ်းၵႂႃႇ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးငုၼ်း သြႃႇသမႃး ၸႃႉၸိူဝ်းၼႆႉ ၽူႈႁဵတ်းဝတ်ႉႁဵတ်းၵၢမ်ႇ ၸႃႉၸိူဝ်းၼႆႉ ႁဝ်းၶႃႈၵေႃႈ လူႇၵၢပ်ႈဢၢပ်ႈပၼ်လႆႈ ဢဝ်ဝတ်ႉထုငိုၼ်းသႂ်ႇထူင်ထွင်း ပိၵ်ႉႁႂ်ႈလီလီယဝ်ႉ တႅမ်ႈၼႃႇမၸိုဝ်ႈသဵင်ယဝ်ႉ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် သူးတွင်းတိူင်ႇတေႃႇၼႃႈၶဵင်ႇၽြႃးၼႂ်းႁိူၼ်း ႁႂ်ႈတေႇဝတႃႇ သြႃႇသမႃး တီႈပိူၼ်ႈလူလွမ်လုမ်းလႃးႁိူၼ်းယေး တီႈပိူၼ်ႈလူလွမ်လုမ်းလႃး တင်းၽူဝ်တင်းမေး တင်းဢုၵ်ႉၸႃႇပိၵ်ႉၸေးႁဝ်းၶႃႈ ႁႂ်ႈပိူၼ်ႈလႆႈႁပ်ႉႁူႉ ၵုသူဝ်ႇၽွၼ်းလီ တီႈလႆႈႁဵတ်းဢၢင်ႈသၢင်ႈပွင် ႁူမ်ႈႁွမ်းပွင် ႁႂ်ႈပဵၼ်မီးဢဵၼ်ႁႅင်း ၵႅၼ်ႇၶႅင်လူင်ႉလႅၼ်ႇ ၼႂ်းတၢင်းတီႈလီသေလႄႈ ႁႂ်ႈပၢၼ်ၵူၼ်းႁဝ်းၶႃႈ ၵုသူဝ်ႇၽွၼ်းလီ လႆႈမျၢတ်ႈလႆႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းႁူမ်ႈႁွမ်းပွင် ၵဵဝ်ႇၼမ်ႉတွၼ်း တေၸဵဝ်းမႃးၸဵဝ်းထွၵ်ႈ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပေႃးပဵၼ်တီႈၵျွင်းပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်ၵေႃႈ တီႈမႄႈပႃႈဝၼ်းၼႃးလႆႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ဢမ်ႇပွင်ႇၸႅင်ႈလႅင်းလွင်ႈလႂ်ၵေႃႈ တွင်ႈထၢမ်တီႈမၢႆၽူင်း ၶၢဝ်ပေႃႈၸေးလေးပၢၼ်ၵဝ်ႇလႆႈ။ ၵွႆးၼႃႇဝႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ႁဝ်းၶႃႈလႆႈလိုဝ်ႈၵိုတ်း တႄႇဝၼ်းထီႉ 4 တေႃႇပေႃးထိုင်ဝၼ်းထီႉ 8 ၼႂ်းလိူၼ်ႁူဝ်ထီႉ 2 ၼႆႉၶႃႈ။ ႁဝ်းၶႃႈတေတႄႇၸႃႉၽုၺ်ႇၵႂႃႇထႅင်ႈ ၵေႃႈတေပဵၼ်တၼင်းလႃႇ ဝၼ်းၸၼ်ထီႉ 9 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူႇ လူၺ်ႈၼွင်ၵႅဝ်ႈ ၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇႁူမ်ႈႁွမ်းပွင် တီႈမႂ်ႇၶႃႈၼႃႈ။ တီႈၵျွင်းသီႇၸွမ်တွင်း တီႈသႅင်ႇၵႃႇၽီႇ သႅင်ႇၶၢႆၶူဝ်းလုမ်ႇ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ လႆႈၽွင်းယၢမ်း 2-3 ပီၼႆႉယဝ်ႉ ဢမ်ႇလႆႈဢဝ်ၵႂႃႇဝႆႉပၼ်တီႈၼၼ်ႈ ၵွပ်ႈပိူဝ်ႈဝႃႈ ႁဝ်းၶႃႈလႆႈၶၢႆႉၵႂႃႇဝႆႉတီႈမႂ်ႇ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် သႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် မီးတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ်သၢမ်လွင်ႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း မီးဝၼ်းမိူဝ်ႈၼႆႉၶႃႈ။ ၵျႃႇသပတေး ဝၼ်းၽတ်းတီႈ 15 ဝၼ်းၽတ်းတီႈ 5 ၵၼ်တေႃႇတေႃႇၶႃႈ။ လိူၼ်သၢမ်လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 6 လိူၼ်သၢမ်လွင်ႈ 4 ၶမ်ႈ။ ၸၼေႇ ဝၼ်းသဝ်တီႈ 7 လိူၼ်သၢမ်လွင်ႈ 5 ၶမ်ႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 10 လိူၼ်သၢမ်လွင်ႈ 8 ၶမ်ႈ။ ပုတ်ႉတႁူး ဝၼ်းပုတ်ႉတီႈ 11 လိူၼ်သၢမ်လွင်ႈ 9 ၶမ်ႈ။ ၵျႃႇသပတေး ဝၼ်းၽတ်းတီႈ 12 လိူၼ်သၢမ်လွင်ႈ 10 ၶမ်ႈ။ သွၵ်ႉၵျႃႇ ဝၼ်းသုၵ်းတီႈ 13 လိူၼ်သၢမ်လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းၸၼေႇ ဝၼ်းသဝ်တီႈ 14 လိူၼ်သၢမ်လွင်ႈ 12 ၶမ်ႈ။ ၵွပ်ႈပိူဝ်ႈဝႃႈ လိူၼ်သၢမ်ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး။ တၼင်းလႃႇ ဝၼ်းၸၼ်တီႈ 16 လိူၼ်သၢမ်လွင်ႈ 14 ၶမ်ႈ။ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၶိဝ်ၸတႃႇ ဝႃႇသၼႃႇ ဢူၼ်ပိူဝ်ႉ ၸိူဝ်းၸႃႉပႆႇသုတ်းသဵင်ႈ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ၸႃႉၸိူဝ်းၼႆႉၶႃႈ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် ၵျႃႇသပတေး ဝၼ်းၽတ်း ဝၼ်းဢၢင်ႇၵႃႇ လႄႈ ၸၼေႇ ၸႃႉၸိူဝ်းၼႆႉၶႃႈ တႃႇဝုၼ်ႇပုၼ်ႈၽွၼ်း တိုၵ်ႉပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶုယူႇ။ တႃႇတီႈတေတႆႈပႅတ်ႈၵၼ်ၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 16 လိူၼ်သၢမ်လွင်ႈ 14 ၶမ်ႈ လိူၼ်သၢမ်လပ်း တႆႈပႅတ်ႈၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇမဝ်ၵႃး ၸိူဝ်းၸႃႉၸမ်ၶဝ်ႈမႃး ငွႆႈၶဝ်ႈမႃး ၵူႈဝူင်ႈၵူႈဝၼ်း ၵေႃႈၸိူဝ်းၸႃႉၵိူတ်ႇတေယဵၼ်းၵႂႃႇပဵၼ်ပီမႃႉၶၢမ်ႇ ပေႃးသၢင်းၵျၢၼ်ႇလႅၵ်ႈလၢႆႈ ပေႃးငူးဢွၼ်ႇမိူဝ်း ပေႃးမႃႉမႃးၼႆၵေႃႈ တေႁူပ်ႉထူပ်းၺႃးပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1388 ၶု။ ၼႂ်းပီမႃႉၼႆၵေႃႈ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပုတ်ႉတႁူး ဝၼ်းပုတ်ႉၵၢင်ဝၼ်း သွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိမ်လူင်ၶႃႈ။ မွင်းၵေႃႉတိုၵ်ႉတေတႄႇၼႃႈႁိူၼ်း မၼ်ႈၵႅၼ်ႇၵၼ်ယဝ်ႉ လူႉႁၢႆတၢႆပႅတ်ႈၵၼ်။ မွင်းၵေႃႉပေႃးၸူပ်းၸၼ်ႉၸွမ်ယဝ်ႉ ပႂ်ႉႁပ်ႉၸုမ်ႈဢဝ် ပႂ်ႉႁပ်ႉၽွႆႉယူႇယဝ်ႉ လႆႈလူႉႁၢႆတၢႆပႅတ်ႈ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ မွင်းၵေႃႉတိုၵ်ႉတေပူၵ်းႁိူၼ်းႁေမႂ်ႇ ဢဵၼ်ဢၼ်တီႈတေၶိုၼ်ႈၵၼ်လိူၼ်ႁူၵ်း ၽွင်းယၢမ်း ယဵပ်ႇယၢင်ႈၶဝ်ႈၵႂႃႇၼႂ်းပီမႃႉၶၢမ်ႇ ဝၼ်းသၢင်းၵျၢၼ်ႇ လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၶႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၼင်ႇႁိုဝ်ႁဝ်းတေဢမ်ႇလႆႈတူၵ်းတၢင်းလူႉသုမ်း တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ်။ ႁဝ်းမွၵ်ႇတၢၼ်ႇလႆႈၸဵပ်း တၢၼ်ႇၸဵပ်းၼမ် ႁႂ်ႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း တေဢမ်ႇလႆႈတူၵ်းတၢင်းလူႉတၢင်းသုမ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ၼပ်ႉယမ်ပုတ်ႉထသႃႇသၼႃႇ ၼပ်ႉယမ်ဢႃႇၼႃႇလိူၼ်လၢဝ် လိူၼ်လႅတ်ႇ တီႈယူႇၼိူဝ်ၵၢင်ႁၢဝ်မဝ်ၵႃး။ ပေႃးႁူပ်ႉထူပ်းၺႃးလိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ ပေႃးလိူၼ်လွင်ႈ ၵေႃႈတေမီးလိူၼ်လပ်း တႃႇတီႈတေတႆႈလွႆး ၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်။ ယႃႇပေလႆႈၵၢတ်ႇလႆႈၵျႃႉ။ ဝၼ်းတၼင်းလႃႇ ဝၼ်းၸၼ်တီႈ 16 တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ ပဵၼ်ၸၼေႇ ဝၼ်းသဝ်တီႈ 14 ၼၼ်ႉ ၶႅမ်ႉၼႃႇၶႃႈ။ လိူၼ်သၢမ်လွင်ႈ 14 ၶမ်ႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉဝဵင်းမိူင်းမႄႈႁွင်ႈသွၼ် ၵႂႃႇတီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈ ႁူမ်ႈႁွမ်းပွင်လႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇ ၸေႇ ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ၼိူဝ်လွႆဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇလႄႈ ႁူမ်ႈႁွမ်းပွင် ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ၵျႃႇသပတေး ဝၼ်းၽတ်း တီႈ 5 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇတီႈပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈဢေႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈ ႁူဝ်ပူဝ်ႇႁူဝ်တပ်ႉၵေႃႈယဝ်ႉ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်မႃးပဵၼ်မေး ဢမ်ႇလီတႄႇၼႃႈႁိူၼ်းတႃယေးမဝ်ၵႃး ႁူပ်ႉထူပ်းၺႃးဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းၶႃႈ ဢမ်ႇလီႁဵတ်းလႃးလႃး။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီ မိူၼ်ၼင်ႇၸွမ်းသုၵ်ႈသိုၵ်းပိုၼ်း 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼႆလႄႈ ဢွၵ်ႇတႃႇပႆတၢင်းၵႆၵေႃႈလီ ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 11 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်လႆႈလီထူၼ်ႈဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵရၢတ်ႈ ၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢမ်ႇ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃႇလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႇလႆး ႁိမ်းၸဝ်ႈမိူင်းမႄႈမႃႇလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူဝ်ႈလဵဝ်ႁဝ်းၶႃႈ ၸူႉတုမ်ပွင်လေႃး တီႈလဵဝ်ယဝ်ႉၶႃႈ။ မႃးပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈမိူင်းၽၢင်ၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈ ဢိူင်ႇတႃႈတွၼ်း ၵႂႃႇတီႈႁူၺ်ႈမၢၵ်ႇၽိူင်း ၵိဝ်ႇသွင် ပွၵ်ႉ 2 သွႆး 2 တီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်းၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်း ဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈဢေႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်ၶႃႈ။ ၶႂ်ႈထၢမ်ဝႃႈ ဝၼ်းလီဝၼ်းထုၼ်း ၼႂ်းလိူၼ်ၼႆႉ တူၵ်းၵႃႈဝၼ်းသင်ၶႃႈ ဢမ်ႇႁူႉၼေႃႈ။ ဢၼ် တေႁႅင်းလႃႈလုၵ်ႈ။ တေသိုဝ်ႉတီႈလိၼ်ၼႆဢေႃႈ။ မႄႈလဵင်ႉၵိူတ်ႇဝၼ်းသင်။ ဝၼ်းဢင်းၵၢၼ်းၶႃႈ။ လူဝ်ႇ မိူဝ်ႈၽုၵ်ႈၶႅမ်ႉၼႃႇ သိုဝ်ႉမိူဝ်ႈၽုၵ်ႈ ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 6 ၼႆႉၼႃႇ။ ဢေႃႈၶႃႈ တႄႇဝႃႈတေပဵၼ်ၸီႉလုၵ်ႈၶႃႈၼႃႇ။ ပဵၼ်ႁၢင်ႈလုၵ်ႈ။ ပဵၼ်ႁၢင်ႈၶႃႈၼေႃႈ။ လႆႈလီၼႃႇ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းလွႆသၵဵတ်းဢေႃႈ။ ပုၵ်ႈၸေႃႇတဵၼ်းတီႈလႂ်လႃႇၼႆႉ။ တီႈဝတ်ႉသင်ၵေႃႈ ဝတ်ႉၽြႃးသိင်။ ဝတ်ႉၽြႃးသိင်ၼေႃႈ တႆႈမႃးႁိုင်ယဝ်ႉၼႄႇလုၵ်ႈ။ ဢေႃႈ ႁိုင်ၶႃႈ ႁိုင်ဢေႃႈ။ ၸူမ်းၸွမ်းလၢတ်ႈ ပီႈပီႈၼွင်ႉၼွင်ႉ ၽႃႈႁႂ်ႈၶဝ်လႆႈမီးသဵၼ်ႈတၢင်းႁိုင် ပိုင်ႈသႂ်ႇၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်လုၵ်ႈၶႃႈ။ ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ လုၵ်ႈၶႂ်ႈထၢမ်ဝႃႈ ပေႃးဢဝ်လူတ်ႉၼႆ ပေႃးဝၼ်းဢႃးတိတ်ႉၼႆ သီသင်ၶႃႈပေႃႈ။ ငိူင်ႉဝႄႈ သွမ်ႇထဝ်ႈသွမ်ႇၼုမ်ႇၼေႃႈ ၸႂ်ႉသီၶၢဝ်သီလႅင် လႅင်လေႃးၶၢဝ် ၶၢဝ်ယူဝ်းယူဝ်း လႅင်ယူဝ်းယူဝ်းၵေႃႈလႆႈၼႃႇ မူၼ်ႈထဝ်ႈမူၼ်ႈၼုမ်ႇၵေႃႈလႆႈ ငိူင်ႉဝႄႈ သွမ်ႇထဝ်ႈသွမ်ႇၼုမ်ႇၼေႃႈ။ ဢေႃႈၶႃႈ ဢၼ်ၼႆႉမၼ်းယူႇလမ်းပုၼ်းဢေႃႈ။ ၸိုဝ်ႈမၼ်းဝႃႈ ဢွင်ႇၸိင်ႇၼႆၼႆႉ တွင်ႈၸႂ်ႈဝၼ်းတၢင်းလႂ်ၶႃႈပေႃႈ။ ၸႂ်ႈယဝ်ႉၶႃႈၼေႃႈ။ ဢေႃႈၶႃႈ ၶႃႈ။ ၸႂ်ႈ သိုဝ်ႉဝၼ်းတီႈ 6 ၼႃႇ ဝၼ်းသွၵ်ႈၵျႃႇ ဝၼ်းသုၵ်းတီႈ 6 ၼၼ်ႉ ၶႅမ်ႉၼႃႇၼေႃႈလုၵ်ႈၼေႃႈ။ ဢေႃႈ ဝၼ်းသွၵ်ႈၵျႃႇ ဝၼ်းတီႈ 6။ ဢေႃႈၶႃႈ ဢေႃႈၶႃႈ ဝၼ်းသုၵ်းတီႈ 6။ ဢွၵ်ႇၼေႃႈ။ လမ်းပုၼ်းၼႆႉ ယူႇတၢင်းလႂ်ၶွင်လမ်းပုၼ်းလႃႇၼႆႉ။ ယူႇၼႂ်းမိူင်း ယူႇတၢင်းဝၢၼ်ႈၸႅမ်ၼႆႉဢေႃႈ။ ဢိူဝ်ႈ လႆႈ ပုၵ်ႈၸေႃႇတဵၼ်းတီႈလႂ်လႃႇလုၵ်ႈ။ တီႈဝဵင်းၸွမ်မေးၶႃႈပေႃႈ။ ဢိူဝ်ႈ လႆႈ လႆႈ ယူႇလီမၢၵ်ႈမီးၼႃႇလုၵ်ႈ ၸူမ်းၸွမ်း ၶျႃႉသၢႆပၼ်ၶႃႈ။ ဢေႃႈၶႃႈ မီးသၢႆၶဝ်ႈမႃးထႅင်ႈ။ ဢေႃႈၶႃႈ ဢေႃႈၶႃႈ ၸူမ်းဢေႃႈၶႃႈ မႂ်ႇသုင်ၶႃႈ။ ပေႃႈၸေးလေး မိူဝ်ႈၼႆႉ ၵႂႃႇဢဝ်လူတ်ႉ ၶွင်တေလီၶႃႈ။ ၵိူတ်ႇဝၼ်းဢီႈသင်ၶႃႈလႃႇ။ ဝၼ်းသဝ်ၵပ်းဝၼ်းပုတ်ႉဢေႃႈ။ လႆႈၶႃႈ လႆႈလီၶႃႈ ဢဝ်လၢႆလမ်းလႃႇ မႄႈလဵင်ႉ။ ဢဝ်လူတ်ႉၶိူင်ႈလုၵ်ႈဢွၼ်ႇၼေႃႈ ဢၼ် ၵေႃႉၵူၼ်းၸၢႆးဝၼ်းသဝ် ဢသၢၵ်ႈ 25 မႄႈယိင်းဝၼ်းပုတ်ႉ ဢၼ် 21 ၶႃႈ။ ဢိူဝ်ႈ လႆႈ လႆႈ လႆႈၼေႃႈ။ ယူႇတၢင်းလႂ်ၵၼ်လႃႇ မိူဝ်ႈလဵဝ်လုၵ်ႈ။ ယူႇတၢင်းလမ်းပုၼ်းၼေႃႈ။ ဢေႃႈ လမ်းပုၼ်းၼႆႉ ပုၵ်ႈၸေႃႇတဵၼ်းတီႈလႂ်လႃႇ ပီႈၼွင်ႉလမ်းပုၼ်းၼႆႉ။ ၶႃႈ ၶဝ်ၵႂႃႇဢဝ်တဵၼ်းတီႈဝတ်ႉၽြႃးသိင်ၶႃႈၼႄႇ။ ဢေႃႈ လူဝ်ႇ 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 ပႃးတီႈဝတ်ႉၽြႃးသိင်ၼေႃႈ။ ဢေႃႈ ဢိူဝ်ႈ လႆႈ ယူႇလီမၢၵ်ႈမီး ၵူဝ်းၵႆႇတႆႈ တႃႁိူၼ်းတႃယေး ၸီးပႃးယေး ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ ဢၼ်ဝီႇလၢင်း ၶၢဝ်းလႂ်ၵေႃႈလႆႈၶႃႈ။ ဢွၼ်တၢင်းၵၢင်ဝၼ်း တဵင်ႈၶႅမ်ႉၼႃႇလုၵ်ႈၼႃႈ။ ဢေႃႈၶႃႈ။ ဢိူဝ်ႈ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်ႈတွၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၶႃႈ ၶႃႈ။ ဢေႃႈၶႃႈ တႆႈတဵၼ်းဝၼ်းလႂ်ၶႃႈ။ ၵူၼ်းဝၼ်းဢီႈသင်ဢေႃႈ။ ၵူၼ်းဝၼ်းပုတ်ႉၶႃႈ။ ဢိူဝ်ႈ ၶွပ်ႈတွၵ်ႇဝၼ်းပုတ်ႉၼႆၼေႃႈ။ တႆႈမီးဝၼ်းတီႈ 5 တီႈ 6 လႆႈလီၶႃႈ။ တီႈ 5 တီႈ 6 ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ ၶႃႈ။ ပုၵ်ႈၸေႃႇလႂ်မႃးၶႃႈလႃႇ။ တီႈဝဵင်းၵုမ်ၵၢမ်ၶႃႈ။ လႆႈၶႃႈ ယူႇလီမၢၵ်ႈမီးသေၵမ်းၶႃႈ။ ၶႃႈ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေး။ ဢိူဝ်ႈ ဝႃႈႁိုဝ်ဢေႃႈ။ ဢေႃႈၶႃႈ ၶႂ်ႈထၢမ်ဝႃႈ ဢၼ်ပႅၵ်ႉၵတိင်ႇ တၢင်းမိူင်းပၢဝ်ႉၼႆႉ တေထိုင်မိူဝ်ႈလႂ်ၶႃႈ။ ဢေႃႈ ပႅၵ်ႉၵတိင်ႇ ပီၼႆႉ ဢမ်ႇလႆႈႁဵတ်းဢွၵ်ႇလုၵ်ႈ။ ဢေႃႈ ဝႃႈၼၼ်ၶႃႈ။ ဢိူဝ်ႈ ပီၼႆႉ ဢမ်ႇလႆႈႁဵတ်းဢွၵ်ႇ ငိူၼ်ႈ ယိူၼ်ႉဝႆႉ 1 ပီလုၵ်ႈ မၼ်းမီးၶၢဝ်းယၢမ်းတွၵ်ႇၼေႃႈ။ ဢေႃႈ။ ဢိူဝ်ႈ မၼ်းမီးၶၢဝ်းယၢမ်းတွၵ်ႇၼႆ ဢေႃႈ ယဝ်ႉၵေႃႈ ပေႃးမီးသင်ၵေႃႈ တွင်ႈထၢမ်တၢင်းမၢႆၽူင်းဢဝ်ၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ၵေႃႈ ပုၵ်ႈၸေႃႇတဵၼ်းတီႈလႂ်လႃႇ မိူင်းပၢဝ်ႉၼႆႉ။ တီႈသႅင်ၼၢင်းဢၽႃးၶႃႈဢေႃႈ။ ဢိူဝ်ႈ ပုၵ်ႈၸေႃႇတီႈၼၼ်ႈတႃႇသေႇၼေႃႈ။ ဢေႃႈ ပုၵ်ႈၸေႃႇမႃးလႆႈ 5 ပီပၢႆယဝ်ႉၶႃႈ။ ဢိူဝ်ႈ ယူႇဝၢၼ်ႈလႂ်လႃႇ မိူင်းပၢဝ်ႉၼႆႉ။ ယူႇသႃႇၵွၼ်း ပႅင်းသွင်ၶႃႈဢေႃႈ။ ဢိူဝ်ႈ လီ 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 ၸူမ်းၸွမ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်ၼႃႈလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ ၼမ်ႉတႃ မၢဝ်ႇပီႈဢိူၺ်း ႁၵ်ႉၵၼ်ၼႃႇ သၢဝ်ၼွင်ႉၼၢင်း ယွၼ်းသူးပၼ် တေႃႇသူးပၼ် ၸၢႆးၸုမ်းၼၢင်း ၵႂႃႇမိူဝ်းလႃႈ။ ႁူၺ်ႇတႃႇၸၢႆး တူၺ်းႁၼ်ငိုၼ်းၶႃႈၼေႃႈ၊ တူၺ်းႁၼ်ငိုၼ်းၶမ်း ၼမ်ႉၵႂၢမ်းၶွင်ၼၢင်းမုၼ်မိူင်း မိူဝ်ႈလဵဝ်ၵေႃႈ ပဵၼ်မႄႈထဝ်ႈမုၼ်မိူင်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ မိူင်းတေႃႇမိူင်းထႃႈ ပၢင်ၵမ်ႉၵေႃႇ ဢၵုမႃႇ ပုၵ်ႈၸေႃႇ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈသႅင်ႇၸိၼ်းၸႅင်ႇၸေႇ ၼႂ်းဝဵင်းပဵင်းလူင်ၶႃႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ႈဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇၶွင်တႄႉတႄႉလႆႈ ႁူမ်ႈႁွမ်းပွင် တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၽွင်းယၢမ်း 2-3 လိူၼ် 4-5 လိူၼ်ၼႆႉ ပိူၼ်ႈတိုၵ်ႉႁဵတ်းသႅင်ႇမႂ်ႇ ႁိူၼ်းမႂ်ႇယူႇ ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ပီႈၼွင်ႉႁဝ်းၶႃႈ ၵႂႃႇၺႃးတွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးၵေႃႈလႆႈ ၵေႃႈလႆႈၶႃႈ။ တီႈသႅင်ႇၼွင်ႉၼၢင်းပေႇ ဢိင်ၽိမ်း ဢေႃးရဝၼ်း ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇပုၵ်ႈၸေႃႇၶွင်တႄႉတႄႉ ႁူမ်ႈႁွမ်းပွင်လႆႈ တီႈၼူၼ်းထပူႇရီၶႃႈ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇ ဝႃႇသၼႃႇ ၵူၼ်းၵျႃႇ သပတေး ဝၼ်းၽတ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇသီႇ လူတ်ႉလႃးၵႃးၶီႇသီႇ ထူင်ပႅၵ်ႉ တိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈ ၶိူင်ႈၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင်ၺႃး ဝၼ်းၵျႃႇသပတေး ဝၼ်းၽတ်း ပဵၼ်ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ သီလမ် သီၵမ်ထဝ်ႈ သီသွမ်ႇထဝ်ႈ ပိူၼ်ႈလႄႇၵၼ်ငိူင်ႉဝႄႈ။ ၼင်ႇႁိုဝ် ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ တေလႆႈႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵိုၼ်းၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ လႄႇၵၼ်သုင်းသွင်ၸႂ်ႉ သီလႅင် သီပိူင်မၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ။ ၵၢမ်ႇၸတႃႇ ဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းပဵၼ်ၵူၼ်းဝၼ်းၵျႃႇသပတေး ဝၼ်းၽတ်း။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈ ႁူမ်ႈႁွမ်းပွင် ပိၵ်ႉၸေးဝုတ်ႉထုငိုၼ်း တၢင်းလၢၼ်ႉသွင်ၶႃႈဢေႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိၵ်ႉၸေးဝုတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိၵ်ႉၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ လဵင်ႉၸဝ်ႈတီႈၸဝ်ႈတၢင်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 6 လိူၼ် 3 လွင်ႈ 4 ၶမ်ႈ ဝၼ်းမိူဝ်ႈၽုၵ်ႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ၵူၺ်းၼႃႇဝႃႈ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၼႆၵေႃႈ ၼႂ်းၽွင်းယၢမ်းလိူၼ် 3 လွင်ႈၼႆႉ ၶၢႆႉတီႈယူႇတီႈၵိၼ်ၼၼ်ႉတႄႉ ႁႂ်ႈၵႂႃႇၶၢႆႉၼႂ်းဝၼ်းၸၼေႇ ဝၼ်းသဝ် တီႈ 7 လိူၼ် 3 လွင်ႈ 5 ၶမ်ႈ ဢၢင်ႇၵႃႇတီႈ 10 ပုတ်ႉတႁူး ဝၼ်းပုတ်ႉတီႈ 11 ၵျႃႇသပတေး ဝၼ်းၽတ်းတီႈ 12 ၸၼေႇ ဝၼ်းသဝ်တီႈ 14 ၸႃႉၸိူဝ်းၼႆႉ ၶၢႆႉတီႈယူႇတီႈၵိၼ် ၼႂ်းၽွင်းယၢမ်းလိူၼ် 3 လွင်ႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၽုၵ်ႇၸေႃႇၵူဝ်းၵႂႆႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ၽုၵ်ႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ၽုၵ်ႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ။ ၵႂႃႇၺႃးၼႃးသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႇ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ၽုၵ်ႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၵေႃႈ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉ။ တႃႇႁဝ်းၶႃႈတေလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းဝၼ်းတီႈ 3 လိူၼ်မီးၼႃး မိူဝ်ႈလဵဝ်ၵေႃႈ ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ၽုၵ်ႇၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ် ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ၽုၵ်ႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ယွၼ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း တႃႇၼတၢင်းလီ ၵွင်မူးၵုသူဝ်ႇ တီႈပီႈၼွင်ႉဢမျႃးႁဝ်းၶႃႈ လႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်း လႆႈသၢင်ႈတႃႇၼပႃႇရမီႇၸွမ်းၵၼ်မႃး။ ဢၼုမေႃးတၼႃႇသႃႇထုၸွမ်း မႄႈထဝ်ႈၵီႇ ၽူဝ်းထိၶႃႈ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် လူႇၵၢပ်ႈဢပၢႆႉ တႃႇၸၢတ်ႈၼႆႉၸၢတ်ႈၼႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထု ငိုၼ်းမႃး 500 500 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ဢၼ်ၼႆႉၵေႃႈ ၸၢႆးသူမ်ၽူင်း လူႇၵၢပ်ႈဢပၼ် ၵေႃႉတီႈပဵၼ်ပေႃႈၸဝ်ႈၵျေးၸူး ၸိုဝ်ႈဝႃႈ ပေႃႈသၢမ်ၶႃႈ ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင်မႃး သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ထႅင်ႈ 102 ၶၼ် 120 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးယႂ်ႇ ပွင်မႃးလႆး ယူႇပီႈၼွင်ႉတၢင်းလမ်းပုၼ်း ႁူမ်ႈႁွမ်းပွင် ႁူမ်ႈလူၺ်ႈၼႃႈႁိူၼ်းတႃယေး တင်းၽူဝ်တင်းမေး သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ထႅင်ႈႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ပီႈၸၢႆးသၵ်း ပီႈၼၢင်းမူဝ် ပွင်မႃးလႆးၶႃႈ ပီႈၼွင်ႉႁဝ်းၶႃႈ တၢင်းႁူၺ်ႈၽႃ ႁူမ်ႈလူၺ်ႈၼႃႈႁိူၼ်းတႃယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇမႃး ထႅင်ႈႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸိုဝ်ႈဝႃႈ မႄႈထဝ်ႈယၢႆးတိင်ႇ ပေႃႈထဝ်ႈတႃငိုၼ်း ပွင်မႃးလႆး တၢင်းႁူၺ်ႈၽႃ ႁူမ်ႈလူၺ်ႈၼႃႈႁိူၼ်းတႃယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၼၢင်းသႅင်ယွၼ်း ၸၢႆးဢွင်ႇၶမ်း ၼွင်ႉယိင်းသႅင်လိူၼ် ၼွင်ႉယိင်းသႅင်လၢဝ် သႅင်လိူၼ် လႄႈ သႅင်လၢဝ် ၼွင်ႉၸၢႆးဢွၼ်ႇ ၶျၼႃႇထိပ်ႉ ၼွင်ႉၸၢႆးဢွၼ်ႇ ၶျႃႇၶျူၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ထႅင်ႈ 200 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႄႈ လႂ်ပၢတ်ႇလႂ်ၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႈၸေႃႇ ႁူမ်ႈႁွမ်းပွင် ပွတ်းပဵၼ်တီႈၵျွင်း မီးတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်။ လဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ၶႂ်ႈတွင်ႈထၢမ်တိူင်ႇပၢင်ၵေႃႈ တွင်ႈထၢမ်တိူင်ႇပၢင် တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇလႆႈ။ ၵူၺ်းၼႃႇဝႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ႁဝ်းၶႃႈ လိုဝ်ႈၵိုတ်း တႄႇဝၼ်းတီႈ 4 တေႃႇပေႃးထိုင်ဝၼ်းတီႈ 8 ၼႂ်းလိူၼ်ႁူဝ်တီႈ 2 ၼႆႉၶႃႈ။ တေတႄႇၸႃႉၽုၺ်ႇၵႂႃႇၶိုၼ်းၵေႃႈ ဝၼ်းတၼင်းလႃႇ ဝၼ်းၸၼ်တီႈ 9 ၼႂ်းလိူၼ်ႁူဝ်တီႈ 2 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ၶႃႈ။ ဝႃႈႁိုဝ်ၶႃႈဢေႃႈ။ ၶႃႈ လုၵ်ႈၶႂ်ႈထၢမ် လၢတ်ႈလင်လင် ႁိူၼ်းမႂ်ႇ။ လၢတ်ႈလင်လင်လုၵ်ႈ တေၶိုၼ်ႈႁိူၼ်းမႂ်ႇၼႆၼႄႇ။ ဢေႃႈ ၸဝ်ႈၶႃႈ။ ၵူၼ်းဝၼ်းသင်လႃႇလုၵ်ႈ။ ၵူၼ်း မႄႈပဵၼ်ဝၼ်းၸၼ် လႄႈ ၽူဝ်ၶႃႈပဵၼ်ဝၼ်းသုၵ်း ၽူဝ်ၶႃႈပဵၼ်ဝၼ်းဢႃးတိတ်ႉဢေႃႈ လႄႈ လုၵ်ႈဢွၼ်ႇၼၼ်ႉ ဝၼ်းသုၵ်းၵပ်းဝၼ်းပုတ်ႉဢေႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇၵုင်းထဵပ်ႈၶႃႈပေႃႈ။ ယူႇၵုင်းထဵပ်ႈ တေၶိုၼ်ႈတၢင်းလႂ်လႃႇလုၵ်ႈ။ ၶိုၼ်ႈတီႈၵုင်းထဵပ်ႈၼႆႉဢေႃႈပေႃႈ။ တီႈၵုင်းထဵပ်ႈ တၢင်းလႂ်ၶွင်ၵုင်းထဵပ်ႈၼၼ်ႉ။ ယူႇသၽၢၼ်းမႂ်ႇၶႃႈ။ ဢေႃႈ တီႈသၽၢၼ်းမႂ်ႇ ၶိုၼ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 22 ၼႃႇလုၵ်ႈၼႃႇ။ လိူၼ် 4 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉၼႃႇလုၵ်ႈၼႃႇ။ လိူၼ် 4 မႂ်ႇ 6 ၶမ်ႈၼႆၶႃႈပေႃႈ။ ဢေႃႈၶႃႈ ဢေႃႈၶႃႈ လိူၼ်ၼႆႉၼႃႇ ဝၼ်းတီႈ 22 ၼႆႉၼႃႇ။ ဢေႃႈ ပေႃးလိူၼ် ပေႃးမိူၼ်ၸိူင်ႉဝႃႈ လိူၼ် 5 လိူၼ် 6 ၸိူင်ႉၼႆတႄႉ ပေႃးလိူၼ် 6 ၵေႃႈလႆႈ ၵူၺ်းၼႃႇဝႃႈ ပေႃးလိူၼ် 5 ဢမ်ႇပႆႇလီႁဵတ်းၼႃႇ။ ဢေႃႈ။ ပေႃးလိူၼ် 6 လႆႈ မိူဝ်ႈလဵဝ်မၼ်းပႆႇယဝ်ႉၼႆ လုၵ်ႈၵေႃႈဝႃႈႁိုဝ်။ ၶႃႈဝႃႈတေပႂ်ႉမႄႈမႃး ၸင်ႇၵွႆႈၶိုၼ်ႈ ဝႃႈၸိူင်ႉၼႆဢေႃႈ။ မႄႈတေမႃးမိူဝ်ႈလႂ်လႃႇ။ မႄႈဝႃႈတေမႃးလိူၼ်ၼႆႉ လိူၼ် 4 ၼႆႉၵေႃႈ တေဝႃႈ မႃးဢမ်ႇတၼ်းၶႃႈယဝ်ႉ ပေႃးၼၼ်။ ပေႃးမႄႈမႃး ၸင်ႇၵွႆႈၼႆႉထႅင်ႈလႄႈ ပေႃးၼင်ႇၼၼ်ၵေႃႈၼေႃႈ။ ဢေႃႈ တေလၢတ်ႈ ၵူၺ်းၼႃႇဝႃႈ ပေႃးဢမ်ႇတၼ်းလိူၼ် 4 ၵေႃႈ ပုၼ်ႉဢဝ်လုၵ်ႈၼေႃႈ ၵေႃႈပႂ်ႉလိူၼ် 6 ၵေႃႈလႆႈၼေႃႈ။ ဢေႃႈ ဢေႃႈၶႃႈ။ ယူႇၵုင်းထဵပ်ႈ ၵႂႃႇပုၵ်ႉၸွတ်ႇတဵၼ်းတီႈလႂ်လႃႇၼႆႉ။ တီႈလၢၼ်ႉၸၢႆးဢူဝ်ႇ။ တီႈတႃႈၼမ်ႉၼူၼ်းႁၼ်ႉၼႄႇ။ ၸႂ်ႈၶႃႈ။ လီ ယူႇလီမၢၵ်ႈမီးလုၵ်ႈ ၸၢတ်ႈတီႈမိူင်းလႂ်လႃႇၼႆႉ ပႂ်ႉမႄႈၼႆႉ။ ၶေႇသီႇဢေႃႈ။ ပီႈၼွင်ႉၶေႇသီႇၼေႃႈ မၢၵ်ႈမီးယူႇလီပဵၼ် လီၵတ်းယဵၼ် တူဝ်တွၼ်းယူႇတၢင်းမိူင်းၵွၵ်ႇ ၵုင်းထဵပ်ႈၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်တွၼ်းၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ၵုၼ်ႇၵိုၼ်းသဵင်ငိုၼ်းၶႃႈ ၼင်ႇၼမ်ၵႂၢမ်းမႄႈထဝ်ႈသႅင်လိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁႃႈ ၼႃးၵူမ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ ႁူမ်ႈႁွမ်းပွင်လႆႈ ၼႂ်းဝဵင်းလၢင်းၶိူဝ်း တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းတၢင်းယၢၼ် တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 6 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈဢေႃႈ ယူႇတီႈၵျွင်းၸေႇတီႇသီႇ မႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်းၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်းၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈဢေႃႈ။ ၵူၺ်းၼႃႇ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဝၼ်းၶွပ်ႈၶူပ်ႇဝၼ်းၵိူတ်ႇ တေတင်ႈပူၵ်းတင်ႈတၢင်း မၢၵ်ႈမီးၸီးပွႆး ယေးၽူဝ်မေးတေႃႇ ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉသႅင်သိုဝ်ႉၶမ်း လႆႈသိုဝ်ႉလူတ်ႉလႃးၵႃးၶီႇ တီႈလိၼ်တီႈႁိူၼ်းတီႈယေး ၵူဝ်းၵႆႇတႆႈမိူဝ်ႈၽုၵ်ႈ သူးတွင်းတိူင်ႇဢဝ်ၶႃႈ ႁူမ်ၸူမ်းႁပ်ႉတွၼ်ႈ ၶဝ်ႈႁိူၼ်းၶဝ်ႈယေးၼေႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 12 ၸိုဝ်ႈဝႃႈ မႁႃႇၶျေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ လမ်းလိုပ်ႈၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈသူႇၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ဢဝ်ၶူဝ်းၵုၼ်ႇၶပ်ႉတူင်ႉၼိုင် ၶႅမ်ႉၼႃႇၶႃႈ။ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ၵုင်ႇမုၼ်လႄႈဢႃႇၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈ တၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ၶေႃး ယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းၵျူဝ်းၸႃး တီႈဢမ်ႇႁိုင်ၵိုင်ႇ မၢႆမီႈဝၢၼ်ႈမိူင်း တီႈဢမ်ႇႁိုင်ၵိုင်ႇ ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး ပၢတ်ႈထၼႃႇ သၼ်ႇတႃႇၵၢင်ၸႂ် ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။